မတ်ႉထေး ဢၶၢၼ်းလူင် 15။ မိူဝ်ႈၼၼ်ႉ ၵူၼ်းၵိူင်းၽႃႇရိသေႇၶဝ် ဢိၵ်ႇတင်း သြႃႇမေႃၵျၢမ်းထမ်ႇမၶဝ် ၵမ်ႈၽွင်ႈ လုၵ်ႉသေဝဵင်းယေႇရုသလႅမ်ႇ မႃးတီႈၸဝ်ႈယေႇသုလႄႈ လဝ်ႈထၢမ်လႄႈဝႃႈ၊ ႁဵတ်းသင်လႄႈ တပႄးသြႃႇႁဝ်းတင်းလၢႆ ပူၼ်ႉလိူဝ်ထုင်းၽိင်ႈတြႃး ၵူၼ်းမိူဝ်ႈၵွၼ်ႇၼၼ်ႉ ၸိူဝ်ႉၼင်ႇႁိုဝ်။ ဢွၼ်တၢင်းတေၵိၼ်တၢင်းၵိၼ်ၼၼ်ႉ ၶဝ်ယင်းဢမ်ႇသုၵ်ႈမိုဝ်းလႄႈ ၵိၼ်တၢင်းၵိၼ်လူင်ပႄႉ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ႁဵတ်းသင်လႄႈ သူပူၼ်ႉလိူဝ်ပိင်ႇၺၢပ်ႈတြႃးၸဝ်ႈ လူၺ်ႈတၢင်းဢၼ်ႁႂ်ႈၸွမ်းထုင်းၽိင်ႈတြႃး ၵူၼ်းမိူဝ်ႈၵွၼ်ႇၼၼ်ႉ ၸိူဝ်ႉၼင်ႇႁိုဝ်။ ၽြႃးပဵၼ်ၸဝ်ႈ ပိင်ႇၺၢပ်ႈဝႆႉလႄႈဝႃႈ၊ ရူဝ်ႇသေႇၵူဝ်ယမ်ပေႃႈမႄႈသူတႃႉ ဝႃႈၼႆ။ ဢိၵ်ႇတင်းဢၼ်ဝႃႈ၊ ၵေႃႉဢၼ်ၵိၼ်လႃႇပေႃႈမႄႈမၼ်းၼၼ်ႉ ႁႂ်ႈမၼ်းလႆႈၶၢမ်ႇတၢမ်ႇတၢႆတႃႉ ဝႃႈၼႆ မီးဝႆႉဢေႃႈ။ ၵူၺ်းၵႃႈ သူသမ်ႉ သင်ႇသွၼ်လႄႈဝႃႈ၊ ပေႃးသေၵေႃႉသေၵူၼ်း လၢတ်ႈတီႈပေႃႈတီႈမႄႈမၼ်းလႄႈဝႃႈ၊ ၶူဝ်းၶွင်ၵဝ်ၶႃႈ တင်းသဵင်ႈတင်းလူင် ဢၼ်သူၶႂ်ႈဢဝ်သုင်းဢဝ်တိုဝ်းၼၼ်ႉ ပေႃးလႆႈသၢၵ်ႈလူႇတီႈၸဝ်ႈၽြႃးယဝ်ႉဢေႃႈ ဝႃႈၼင်ႇၼႆယဝ်ႉၸိုင်၊ ၵေႃႉၼၼ်ႉ ဢမ်ႇလူဝ်ႇရူဝ်ႇသေႇပေႃႈမႄႈမၼ်းယဝ်ႉ ဝႃႈၼႆ သင်ႇသွၼ်ၸိူဝ်ႉၼင်ႇၼႆဢေႃႈ။ ၵွပ်ႈပိူဝ်ႈထုင်းၽိင်ႈသူၼၼ်ႉလႄႈ သူပူၼ်ႉလိူဝ်ပိင်ႇၺၢပ်ႈတြႃးၸဝ်ႈဢေႃႈ။ သူဢၼ်ႁဵတ်းၼႃႈသိုဝ်ႈၸႂ်ၵူတ်ႉၶဝ်ဢိူၺ်း၊ ဢၼ်ပရေႃးၽႅတ်ႈ ဢီႇသႃႇယႃႉ ႁေႃးဝႆႉဝႃႈ၊ ၵူၼ်းၸိူဝ်းၼႆႉ ဢဝ်တင်းသူပ်းၵူဝ်းၵႂၢႆႇၵဝ်ၵူၺ်းလႄႈ ႁူဝ်ၸႂ်ၶဝ်ယၢၼ်ၵႆၵၼ်တင်းၵဝ်ဢေႃႈ။ ၶဝ်ဢဝ်ထုင်းတြႃးဢၼ်ၵူၼ်းႁဵတ်းဝႆႉၸိူဝ်းၼၼ်ႉ သင်ႇသွၼ်ပၼ်ၸိူဝ်ႉၼင်ႇပိင်ႇၺၢပ်ႈတြႃးၸဝ်ႈလႄႈ ႁဵတ်းတၢင်းဢၼ်ၵူဝ်းၵႂၢႆႇၵဝ်လႆႈလႆႈလွၵ်ႇလွၵ်ႇၵူၺ်းဢေႃႈ ဝႃႈၼင်ႇၼႆၼၼ်ႉ ပဵၼ်သူၸိူဝ်းၼႆႉယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု ႁွင်ႉဢဝ်မူႇၵူၼ်းတင်းလၢႆ မႃးတီႈမၼ်းၸဝ်ႈလႄႈ ႁေႃးလၢတ်ႈဝႃႈ၊ ၵႃႈဢၼ်ၵဝ်ႁေႃးလၢတ်ႈၵႂႃႇယဝ်ႉၼႆႉ ထွမ်ႇဢဝ်လႄႈ ၶႆႈၸႂ်ဝုၼ်ႉၸႂ်တူၺ်းလီလီတႃႉ။ ၶိူင်ႈပိူင်ဢၼ်ၶဝ်ႈသူပ်းၼၼ်ႉ ႁႂ်ႈၵူၼ်းၵူဝ်ၵိူၵ်ႇဢမ်ႇၸႂ်ႈ၊ ဢၼ်ဢွၵ်ႇသူပ်းၼၼ်ႉၵူၺ်း ႁႂ်ႈၵူၼ်းၵူဝ်ၵိူၵ်ႇဢေႃႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ တပႄးၸဝ်ႈတင်းလၢႆ သုတ်းၸူးလႄႈ လဝ်ႈလၢတ်ႈဝႃႈ၊ ၵွပ်ႈပိူဝ်ႈၸဝ်ႈႁဝ်း ႁေႃးလၢတ်ႈၸိူင်ႉၼင်ႇၼႆလႄႈ ၵူၼ်းၵိူင်းၽႃႇရိသေႇၶဝ် ၽိတ်းၸႂ်တေႃႇၸဝ်ႈႁဝ်းယူႇၼၼ်ႉ ၸဝ်ႈႁဝ်းႁူႉၶႃႈႁိုဝ် ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ တူၼ်ႈၵႃႈဢၼ်ပေႃႈၸဝ်ႈၵဝ် ဢၼ်မီးၵႃႈၼိူဝ်ၽုင်ၵၢင်ႁၢဝ် ဢမ်ႇၽုၵ်ႇၼၼ်ႉ တၵ်းလႆႈၶၢမ်ႇတၢင်းဢၼ်ထူၺ်ႈပႅတ်ႈ ၸဵမ်ငဝ်ႈၸဵမ်ႁၢၵ်ႈ တင်းသဵင်ႈတင်းမူတ်းဢေႃႈ။ ၵေႃႈယႃႇၶဝ်တႃႉ၊ ၶဝ်ပဵၼ်ၵူၼ်းတႃမွတ်ႇ ဢၼ်ဢွၼ်ၼႄတၢင်းတီႈၵူၼ်းတႃမွတ်ႇၼၼ်ႉဢေႃႈ။ ပေႃးၵူၼ်းတႃမွတ်ႇၼင်ႇၵၢၼ် ဢွၼ်ၼႄတၢင်းၵၢၼ်ၸိုင်၊ တင်းသွင်ၵေႃႉ တၵ်းတူၵ်းလုၵ်းတူၵ်းၶုမ်ဢေႃႈ ဝႃႈၼင်ႇၼႆဢေႃႈ။ ပေႇတရု ဢမ်ႇပႆႇႁူႉထွမ်ႇလႄႈ လဝ်ႈထၢမ်ဝႃႈ၊ ၵႂၢမ်းဢုပမႃႇ ဢၼ်ၸဝ်ႈႁေႃးလၢတ်ႈၼႆႉ ၶႂ်ႈဝႃႈသင်ၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ မႂ်းယင်းဢမ်ႇႁူႉပွင်ႇယူႇမိူၼ်ပိူၼ်ႈႁိုဝ်။ ၵႃႈဢၼ်ၶဝ်ႈသူပ်းၼၼ်ႉ တူၵ်းၶဝ်ႈတွင်ႉသေလႄႈ သမ်ႉၽၢႆႇပႅတ်ႈၵႃႈၼႂ်းထၢင်ဢွၵ်ႇၼွၵ်ႈၸိုင်၊ မႂ်းဢမ်ႇပႆႇႁူႉလူးၵွၼ်ႇႁိုဝ်။ ၵူၺ်းၵႃႈ ၵႃႈဢၼ်ဢွၵ်ႇသူပ်းၼၼ်ႉ လုၵ်ႉသေၵႃႈၼႂ်းႁူဝ်ၸႂ်ဢွၵ်ႇမႃးလႄႈ ဢၼ်ၼၼ်ႉ ႁဵတ်းႁႂ်ႈၵူၼ်းၵူဝ်ၵိူၵ်ႇဢေႃႈ။ ဢၼ်ဢွၵ်ႇၵႃႈၼႂ်းႁူဝ်ၸႂ်မႃးၼၼ်ႉ ပဵၼ်တၢင်းၸမ်ဢၼ်ႁၢႆႉမိူၵ်ႈလႄႈ ပဵၼ်တၢင်းဢၼ်ဢဝ်ဢသၢၵ်ႈၵူၼ်းတၢႆ၊ တၢင်းဢၼ်ၵူတ်ႉမေးပိူၼ်ႈ၊ တၢင်းဢၼ်ၽိတ်းပိူင်ၵႃႇမေႇသု၊ တၢင်းဢၼ်လၵ်ႉပိူၼ်ႈၸူၼ်ပိူၼ်ႈ၊ တၢင်းဢၼ်ၶၢမ်ႇသၢၵ်ႈသေႇဢမ်ႇၸိုဝ်ႈဢမ်ႇၸႂ်ႈ၊ တၢင်းဢၼ်သႄႉသွမ်းပိူၼ်ႈတၢင်ႇၵေႃႉၸိူဝ်းၼႆႉ ႁဵတ်းႁႂ်ႈၵူၼ်းၵူဝ်ၵိူၵ်ႇဢေႃႈ။ လွင်ႈတၢင်းဢၼ်ဢမ်ႇသုၵ်ႈမိုဝ်းလႄႈၵိၼ်ၼၼ်ႉ ႁဵတ်းႁႂ်ႈၵူၼ်းၵူဝ်ၵိူၵ်ႇဢမ်ႇၸႂ်ႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ဢွၵ်ႇသေၵႃႈတီႈၼၼ်ႈလႄႈ ၵႂႃႇၵႃႈတီႈဝၢၼ်ႈၼွၵ်ႈၼႃးပၢင်ႇ ႁိမ်းဝဵင်းတုရု ဢိၵ်ႇတင်းဝဵင်းၸိတူၼ်ႇပုၼ်ႉဢေႃႈ။ မိူဝ်ႈၼၼ်ႉ မႄႈယိင်းမဵဝ်းၶႃႇၼႃႇၼိ ၵူၼ်းမိူင်းၼၼ်ႉၵေႃႉၼိုင်ႈ မႃးၸူးမၼ်းၸဝ်ႈလႄႈ ႁွင်ႉပၢဝ်ႇလႄႈဝႃႈ၊ ၸဝ်ႈ လုၵ်ႈတႃႇဝိတ်ႈၼႆႉဢိူၺ်း၊ ဢီးလူၵဝ်ၶႃႈသေၵမ်း။ ၽိူဝ်ႉၶဝ်ႈလုၵ်ႈယိင်းၵဝ်ၶႃႈလႄႈ ၵိၼ်းၸႂ်ၼႃႇလူင်လၢင်ၶႃႈဢေႃႈ။ ဝႃႈၼင်ႇၼႆသေၵေႃႈ မၼ်းၸဝ်ႈယင်းဢမ်ႇၶိုၼ်းလၢတ်ႈတေႃႇသေၶေႃႈသေၵမ်းလႄႈ ယူႇယူႇဢေႃႈ။ တပႄးၸဝ်ႈတင်းလၢႆ မႃးတွင်းပၢၼ်ႇမၼ်းၸဝ်ႈလႄႈဝႃႈ၊ ႁေႃႈမႄႈယိင်းၼၼ်ႉ ၵႂႃႇၵႆၵႆသေၵမ်းၶႃႈ။ မၼ်းႁွင်ႉပၢဝ်ႇႁွင်ႉသႅၼ်ႇ ၸွမ်းလင်ႁဝ်းၶႃႈယူႇဢေႃႈ၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၵဝ်လႆႈၶၢမ်ႇတၢင်းဢၼ်ပွႆႇၸႂ်ႉမႃး ပုၼ်ႈသူးဢၼ်ႁၢႆၵႂႃႇ ဢၼ်ဝႃႈ ၸိူဝ်ႉၶိူဝ်းမဵဝ်းဢိသရေးၼႆႉၵူၺ်းဢေႃႈ၊ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မႄႈယိင်းၼၼ်ႉ ၶုပ်ႉၶဝ်ႇတီႈႁိမ်းတိၼ်ၸဝ်ႈလႄႈ လဝ်ႈလၢတ်ႈဝႃႈ၊ ဢဵတ်းလူၸွႆႈထႅမ်ၵဝ်ၶႃႈသေၵမ်းၶႃႈၸဝ်ႈ၊ ဝႃႈၼင်ႇၼႆယဝ်ႉၸင်ႇ မၼ်းၸဝ်ႈလၢတ်ႈတီႈမႄႈယိင်းၼၼ်ႉလႄႈဝႃႈ၊ တၢင်းၵိၼ်လုၵ်ႈလၢင်း ဢမ်ႇထုၵ်ႇလီပႅတ်ႈဢွႆႇမႃၵူၺ်း၊ ဝႃႈၼင်ႇၼႆဢေႃႈ။ မႄႈယိင်းၼၼ်ႉၵေႃႈ တွင်းပၢၼ်ႇလႄႈ လဝ်ႈလၢတ်ႈဝႃႈ၊ ၸႂ်ႈတႄႉၶႃႈယဝ်ႉၸဝ်ႈ။ ၵူၺ်းၵႃႈ မႃယင်းလႆႈၵဵပ်းၵိၼ် ဢၼ်ယွႆႈဢၼ်ယႅမ်ႈ ဢၼ်တူၵ်းၵႃႈတႂ်ႈၽိူၼ်ၸဝ်ႈမၼ်းၼၼ်ႉယူႇၶႃႈဢေႃႈ၊ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ မႂ်းပဵၼ်မႄႈယိင်း ဢၼ်တၢင်းယုမ်ႇမၢတ်ႈယႂ်ႇၼႃႇဢေႃႈ။ ၵႃႈၼင်ႇဢၼ်မႂ်းမီးဢလူဝ်ႇၼၼ်ႉ ႁႂ်ႈပဵၼ်တီႈမႂ်းတႃႉ၊ ဝႃႈၼင်ႇၼႆလႄႈ ၼႂ်းၶိင်ႇၼၼ်ႉၵမ်းလဵဝ် လုၵ်ႈယိင်းမၼ်း လႆႈႁွတ်ႈထိုင်တၢင်းဢၼ်ၸိုၼ်ႈႁၢႆဢေႃႈ။ ၸဝ်ႈယေႇသု ဢွၵ်ႇသေၵႃႈတီႈၼၼ်ႈလႄႈ ၵႂႃႇလႄႇလဵပ်ႈ ႁိမ်းၽင်ႇၼမ်ႉၼွင်ၵႃႇလိလေးသေယဝ်ႉ ၶိုၼ်ႈၵႂႃႇၼင်ႈၵႃႈၼိူဝ်ၵွင်းလွႆဢေႃႈ။ ၵူၼ်းပဵၼ်မူႇပဵၼ်ၽုင်ၼမ်ၼႃႇ ပႃးဢဝ်ၵူၼ်းၶႃႁၵ်းၶႃၵႅင်ႉလႂ်၊ ၵူၼ်းတႃမွတ်ႇလႂ်၊ ၵူၼ်းဢႃႉလႂ်၊ ၵူၼ်းဢင်ႇၵႃႇလုလႂ်၊ ဢိၵ်ႇတင်း ၵူၼ်းၶႆႈၵူၼ်းပဵၼ် တၢင်ႇၸိူဝ်ႉတၢင်ႇမဵဝ်းလႂ် မႃးၶျႃးဝၢင်းဝႆႉ ႁိမ်းတိၼ်မၼ်းၸဝ်ႈလႄႈ မၼ်းၸဝ်ႈၵေႃႈ ႁႂ်ႈၶဝ်ၸိုၼ်ႈႁၢႆဢေႃႈ။ ၵူၼ်းဢၼ်ၸုဢၼ်တုမ်ၵၼ်ၸိူဝ်းၼၼ်ႉ မိူဝ်ႈဢၼ်ႁၼ်ၵူၼ်းဢႃႉလၢတ်ႈၵႂၢမ်းလႆႈမႃး၊ ၵူၼ်းဢင်ႇၵႃႇလုၵေႃႈလီမႃး၊ ၵူၼ်းၶႃႁၵ်းၶႃၵႅင်ႉပႆလႆႈမႃး၊ ၵူၼ်းတႃမွတ်ႇႁၼ်လႆႈမႃးၼၼ်ႉၸိုင် ဢၢမ်းၼႃႇလူင်လၢင်လႄႈ ယွင်ႈယေႃးမုၼ်ပုင်းၽြႃးပဵၼ်ၸဝ်ႈ ၸိူဝ်ႉၶိူဝ်းဢိသရေးဢေႃႈ။ ၸဝ်ႈယေႇသု ႁွင်ႉဢဝ်တပႄးၸဝ်ႈတင်းလၢႆ မႃးၸုတုမ်ၵၼ်တီႈမၼ်းၸဝ်ႈသေလႄႈ လၢတ်ႈဝႃႈ၊ ၵဝ်ဢဵတ်းလူၵူၼ်းၸိူဝ်းၼႆႉဢေႃႈ။ ၶဝ်မီးယူႇလူၺ်ႈၵၼ်တင်းၵဝ် ပေႃးလႆႈ 3 ဝၼ်းတဵမ်တဵမ်ယဝ်ႉသေၵေႃႈ ယင်းဢမ်ႇပႆႇလႆႈၵိၼ်ၵႃႈသင်လူးၵွၼ်ႇ။ ယင်းဢမ်ႇလဵင်ႉလူၶဝ်လႄႈ ၵဝ်ဢမ်ႇၸၢင်ႈပွႆႇၶဝ်မိူဝ်းၵႂႃႇ၊ ၵူဝ်ၶဝ်ႁိူဝ်ႉၼူၼ်းလႄႈ ႁႅင်းဢူၼ်ႈၵၢင်တၢင်းဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် တပႄးၸဝ်ႈၸိူဝ်းၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ ၵႃႈတီႈၼႂ်းထိူၼ်ႇၸိူဝ်ႉၼင်ႇၼႆ တၵ်းလႆႈတၢင်းၵိၼ်တီႈလႂ်မႃး ႁႂ်ႈၶဝ်ပေႃးၵုမ်ႇၵိၼ်ၶႃႈ၊ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ ထၢမ်လႄႈဝႃႈ၊ သူမီးၶဝ်ႈမုၼ်းလၢႆႁူၺ်ႇ။ မိူဝ်ႈဢၼ်ဝႃႈၼင်ႇၼႆၸိုင် ၶဝ်ၶိုၼ်းလၢတ်ႈလႄႈဝႃႈ၊ မီးၶဝ်ႈမုၼ်းၸဵတ်းႁူၺ်ႇ တင်းပႃဢွၼ်ႇဢိတ်းၼိုင်ႈၶႃႈဢေႃႈ၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈပူင်ဢမိင်ႉ ႁႂ်ႈမူႇၵူၼ်းတင်းလၢႆ ၼင်ႈၵႃႈၼိူဝ်လိၼ်သေယဝ်ႉ ဢဝ်ၶဝ်ႈမုၼ်းၸဵတ်းႁူၺ်ႇ တင်းပႃဢွၼ်ႇဢိတ်းၼိုင်ႈၼၼ်ႉသေယဝ်ႉ ယွင်ႈယေႃးတၢင်ႇၵျေးၸူး ၽြႃးပဵၼ်ၸဝ်ႈယဝ်ႉၸင်ႇ ဝိတ်းပၼ်တပႄးၸဝ်ႈတင်းလၢႆ ႁႂ်ႈဢဝ်ၵႂႃႇၽႄမႅင်ႇပၼ် ၵူၼ်းဢၼ်ၸုဢၼ်တုမ်ၸိူဝ်းၼၼ်ႉဢေႃႈ။ ၵူၼ်းၸိူဝ်းၼၼ်ႉ လႆႈၵိၼ်ဢိမ်ႇတွင်ႉၵူႈၵေႃႉသေလႄႈ တပႄးၸဝ်ႈၸိူဝ်းၼၼ်ႉၵေႃႈ ၵဵပ်းၸုၵဵပ်းသိမ်း ဢၼ်ၵိုတ်းဢၼ်လိူဝ်တင်းမူတ်း လႆႈၸဵတ်းပဵတ်ႈတဵမ်တဵမ်ဢေႃႈ။ ၵူၼ်းဢၼ်လႆႈၵိၼ်ၼႂ်းဝၼ်းၼၼ်ႉ ဢမ်ႇၼပ်ႉဢၢၼ်ႇပႃး မႄႈယိင်းတင်းလုၵ်ႈဢွၼ်ႇလႂ်၊ ၼပ်ႉဢၢၼ်ႇၵူၼ်းၸၢႆးၵူၺ်းၵူၺ်း မီး 4000 ၵေႃႉဢေႃႈ။ ဝၢႆးသေမၼ်းၸဝ်ႈ ပွႆႇၵူၼ်းၸိူဝ်းၼၼ်ႉၵႂႃႇယဝ်ႉၸင်ႇ ၶီႇႁိူဝ်းၵႂႃႇ ႁွတ်ႈထိုင်တီႈဝၢၼ်ႈၼွၵ်ႈၼႃးပၢင်ႇ မိူင်းမၵ်ႉတလႃႉပုၼ်ႉဢေႃႈ။